မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ။ မိူဝ်ႈၼႆႉဝၼ်းထီႉ 7 လိူၼ်ထူၼ်ႈ 2 ပီ 2021 ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပိုၼ်းပဵၼ်မႃး လွင်ႈတွႆႇမေႃႈတွႆႇဝၢၼ်ႇၼႆၶႃႈ။ ယွၼ်ႉပိူဝ်ႈဝႃႈ ဝူင်ႈဝၢၵ်ႈၼႆႉ ႁဝ်းၶႃႈတေလႆႈႁၼ် ပိူၼ်ႈတွႆႇမေႃႈတွႆႇဝၢၼ်ႇတွႆႇပုင်းၼႆၶႃႈၼေႃႈ။ မၼ်းပဵၼ်ယွၼ်ႉပိူဝ်ႈသင် ယွၼ်ႉပိူဝ်ႈသင်လႄႈပိူၼ်ႈတွႆႇ မၼ်းမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ဢၼ်တွႆႇမေႃႈဝၢၼ်ႇသေ ၼႄၵၢင်ၸႂ်ၼႆႉ ပေႃးဢဝ်ငဝ်ႈၶေႃႈၵႂၢမ်းမၼ်းဝႃႈၼႆၸိုင် ၽႃႇသႃႇတေဝႃႈၸိူင်ႉၼႆၼႆၶႃႈၼေႃႈ Cacerolazo ၼႆၼေႃႈ။ ၶေႃႈၵႂၢမ်းဢၼ်ၼႆႉသမ်ႉၶႃႈ ပဵၼ်ၶေႃႈၵႂၢမ်းၵူၼ်းၶိူဝ်းသပဵၼ်ႇၶဝ်သေ မီးတီႈပွင်ႇဝႃႈ တွႆႇထုပ်ႉၼႆယဝ်ႉ။ ပွင်ႇဝႃႈ ပဵၼ်သဵင်တွႆႇထုပ်ႉမေႃႈဝၢၼ်ႇသေလႄႈ ၼႄၵၢင်ၸႂ် ႁႂ်ႈပိူၼ်ႈၾၢင်ႉႁူႉတူင်ႉတိုၼ်ႇ လူၺ်ႈလွင်ႈပဵၼ်မႃး ဢၼ်ဢမ်ႇသၢင်ႇထုၵ်ႇသေ ၼႆ ဢၼ်ဢမ်ႇသၢင်ႇထုၵ်ႇသေဢၼ်ဢၼ်ၼႆၶႃႈ။ ပွၵ်ႈဢွၼ်တၢင်းသုတ်း ဢၼ်တွႆႇမေႃႈတွႆႇဝၢၼ်ႇသေ ၼႄၵၢင်ၸႂ်ၼႆႉ တႄႇမႃးတီႈၵူၼ်းမိူင်းၾရင်ႇသဵတ်ႈ ဢၼ်ၵူၼ်းမိူင်းသၢၼ်ၶတ်း လူင်ပွင်ၸိုင်ႈ ပိူင်ၶိူဝ်းၶုၼ်ႁေႃၶမ်း မိူင်းၾရင်ႇသဵတ်ႈ မိူဝ်ႈလိူၼ်ၸူႇလၢႆႇ လိူၼ်ထူၼ်ႈထီႉ 7 ပီ 1830။ ၾိင်ႈထုင်းဢၼ်ၼႆႉ တႄႇမီးမႃးၸဵမ်မိူဝ်ႈပႆႇထိုင် တေလႆႈဝႃႈ မိူဝ်ႈႁဵင်ပီမိူင်းပူၼ်ႉမႃးသေလႄႈ ၸႂ်ႉတိုဝ်းတွႆႇၵၼ် ၽွင်းမိူဝ်ႈၵူၼ်းသေၵေႃႉၵေႃႉ ပဵၼ်မႃးတၢင်းယၢမ်ႈဢမ်ႇလီ ႁဵတ်းလွင်ႈဢမ်ႇသၢင်ႇထုၵ်ႇသေလႄႈ ႁႂ်ႈၵူၼ်းၵေႃႉၼၼ်ႉ လႆႈတၢင်းဢၢႆ လႆႈလွင်ႈၼႅင်ၸႂ်သေ မူၼ်ႉမႄးတူဝ်ၸဝ်ႈၵဝ်ႇၶိုၼ်းၼႆၶႃႈ။ မိူဝ်ႈပီ 1848 ပူၼ်ႉမႃးၼၼ်ႉ ၵူၼ်းမိူင်းတွႆႇမေႃႈတွႆႇဝၢၼ်ႇသေ ၼႄၵၢင်ၸႂ် တေႃႇထိုင်ပၢၼ်ဢႃႇၼႃႇႁေႃၶမ်းမိူင်းၾရင်ႇသဵတ်ႈ ပေႃးလႆႈတူၵ်းသုမ်းၵေႃႈ ယၢမ်ႈမီးမႃးယူႇ။ ထိုင်မႃးပီ 1961 တီႈမိူင်းဢႃႇၵျႅၼ်ႇတီးၼႃးၼႆၶႃႈၼေႃႈ ၵူၼ်းသၢၼ်ၶတ်းပၢင်တိုၵ်းၶဝ် ၶိုၼ်းၸႂ်ႉလၢႆးတွႆႇမေႃႈတွႆႇဝၢၼ်ႇၼႆႉသေလႄႈ ယၢမ်ႈၼႄၵၢင်ၸႂ်ထႅင်ႈ။ ယွၼ်ႉၼၼ်လႄႈ ၸင်ႇၵိုတ်းၶေႃႈၵႂၢမ်းတီႈမၢႆတွင်း ဢၼ်ၵိုၵ်းပိုၼ်းၶေႃႈၼိုင်ႈဝႃႈ The Night of the Pans ၼႆယဝ်ႉၼႆၶႃႈ။ ၽိူဝ်ႇထိုင်မႃး ပီ 1971 ယွၼ်ႉၵွပ်ႈၽေးဢိုပ်းယၢၵ်ႈသေ ၼၢင်းယိင်းမိူင်းၶျီးရီးၶဝ်ၶႃႈၼေႃႈ တင်းၼမ် ဢွၼ်ၵၼ်တွႆႇမေႃႈဝၢၼ်ႇပဝ်ႇသေလႄႈ ယၢမ်ႈၼႄၵၢင်ၸႂ်။ ယွၼ်ႉၼၼ်လႄႈ မိူဝ်ႈၼၼ်ႉၵေႃႈ ၸင်ႇၵိုၵ်းပိုၼ်းဝႆႉၶေႃႈၵႂၢမ်းဢၼ်ၼိုင်ႈၼႆၶႃႈ ဢၼ်ဝႃႈ March of the Empty Casserole ၼႆယဝ်ႉၼႆၶႃႈ။ ဝၢႆးသေထိုင်မႃးပီ 1983 လိူၼ်မေႇ လိူၼ်ထူၼ်ႈထီႉ 5 ၼႆၶႃႈၼေႃႈ ဝၼ်းထီႉ 11 တီႈမိူင်းၶျီးရီးၵူၺ်းၼင်ႇၵဝ်ႇ ယွၼ်ႉၵွပ်ႈၸဝ်ႈဢႃႇၼႃႇၶဝ် ဢွၵ်ႇပၵ်းပိူင်ဝႃႈ ၵၢင်ၶိုၼ်းဢမ်ႇလႆႈဢွၵ်ႇတၢင်းၼွၵ်ႈၼႆလႄႈ ၵူၼ်းမိူင်းၸင်ႇဢွၼ်ၵၼ်ယူႇတီႈၼႂ်းႁိူၼ်းၼႂ်းယေးၽႂ်မၼ်းသေ ဢဝ်လၢႆးတွႆႇမေႃႈတွႆႇဝၢၼ်ႇၼႆႉသေလႄႈ ၼႄၵၢင်ၸႂ်မႃးထႅင်ႈယူႇ။ လိူဝ်သေၼၼ်ႉၶႃႈၼေႃႈ တီႈၼႂ်းမိူင်းဢႃႇၵျႅၼ်ႇတီးၼႃးၶႃႈၼေႃႈ ယဝ်ႉၵေႃႈ တၢင်းမိူင်း ပိၼ်ႇၼီႇၸွႆးလႃးၼႆၼေႃႈ ပေႃးသဵင်ပိူင်ႈၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈၼႆ ယၢမ်ႈၸပ်းၽေးၶႃႈၼေႃႈ ယၢမ်ႈၸပ်းၽေးလွင်ႈတွႆႇမေႃႈတွႆႇဝၢၼ်ႇၸိူင်ႉၼႆသေလႄႈ ၼႄၵၢင်ၸႂ်တေႃႇၶုၼ်ၶဝ်မႃးယူႇၼႆၶႃႈ။ ထိုင်မႃးပၢၼ်ၼႆႉ မိူဝ်ႈပီ 2019 2020 ယွၼ်ႉၵွပ်ႈတၢင်းပဵၼ်ၶူဝ်ႇရူဝ်ႇၼႃႇသေလႄႈ ၸဝ်ႈၼႃႈတီႈၶဝ် ဢိုတ်းႁၢမ်ႈ ဢမ်ႇလႆႈဢွၵ်ႇတၢင်းၼွၵ်ႈၼႆလႄႈ ၵူၼ်းမိူင်းၶဝ် ဢမ်ႇၸၢင်ႈႁဵတ်းၵၢၼ် ဢိုပ်းယၢၵ်ႈလႄႈၼႆ ၵူၼ်းမိူင်းၶျီးရီးၶဝ်ၵူၺ်းၼင်ႇၵဝ်ႇ ၸင်ႇလုၵ်ႉၼႄၵၢင်ၸႂ် တွႆႇမေႃႈတွႆႇဝၢၼ်ႇၼႆႉထႅင်ႈယူႇၼႆၶႃႈၼေႃႈ။ ဢၼ်ၸႂ်ႉလၢႆးၼႆႉသေ ၶေႃႈယိူင်းဢၢၼ်း ထိုင်မၼ်းဢမ်ႇမိူၼ်ၵၼ်တႄႉၵေႃႈ မီးယူႇ မိူင်းဢိၼ်ႇတိယ လၢၵ်ႇလၢၵ်ႇလၢႆးလၢႆး ၶဝ်တႄႉ သမ်ႉတွႆႇမေႃႈတွႆႇဝၢၼ်ႇသေ ပၼ်ႁႅင်းၸုမ်းမေႃယႃၶဝ် ဢၼ်ၶတ်းၸႂ်ယူတ်းယႃပၼ်ၵူၼ်းမိူင်း ဢၼ်တိတ်းၸပ်းတၢင်းပဵၼ်ၼၼ်ႉၼႆၶႃႈ။ ၼႂ်းပီ 2021 ၼႆႉတႄႉၼႆ လွင်ႈမၢႆတွင်းၵိုၵ်းပိုၼ်း လၢႆးတွႆႇမေႃႈတွႆႇဝၢၼ်ႇသေ ၼႄၵၢင်ၸႂ်ၼႆႉ လႆႈမႃးထိုင်မိူင်းႁူမ်ႈတုမ်မျၢၼ်ႇမႃႇယဝ်ႉၼင်ႇၵဝ်ႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆၶႃႈၼေႃႈ ၼႆၶႃႈ ႁဝ်းၶႃႈၵေႃႈမႃးလဵပ်ႈႁဵၼ်းၶႃႈၼေႃႈဝႃႈ ငိူၼ်ႈငဝ်ႈမၼ်းပဵၼ်ၸိူင်ႉႁိုဝ် လုၵ်ႉတီႈလႂ်မႃး ႁဵတ်းသင်လႄႈပိူၼ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆၸိုင် ဢမ်ႇဝႃႈဢီႈသင်ၶႃႈၼေႃႈ ဢီႈသင်ၵေႃႈယဝ်ႉ မၼ်းၵေႃႈမီးလွင်ႈမီးတၢင်းမၼ်း ၸိူင်ႉၼင်ႇဝႃႈၶႃႈၼႆ။ ၶေႃႈမုၼ်းဢၼ်ၼႆႉၶႃႈၼေႃႈ ၶႃႈႁဝ်းသၢႆမွၵ်ႇႁွမ် လႆႈယွၼ်းၶႂၢင်ႉဢဝ်မႃးတီႈ ၸဝ်ႈဢေႃးပႃႇသႃႇၼႆၶႃႈၼေႃႈ ပိၼ်ႇတႅမ်ႈဝႆႉၼႆၶႃႈ။ ဢဝ် ယိၼ်းၸူမ်းယႂ်ႇၼမ်ၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ တီႈဢၼ်ႁပ်ႉထွမ်ႇႁပ်ႉတူၺ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းဝႃႈသင်ဝႃႈၸိူဝ်းၼႆႉၼႆၶႃႈၼႃႇ ၵေႃႈၸွႆႈတႅမ်ႈမႃးပၼ်လႆႈၼႆၶႃႈၼေႃႈ။ ၽႂ်လႂ်တီႈႁူႉၶေႃႈမုၼ်းထႅင်ႈ ၼမ်လိူဝ်သေၼႆႉၼႆၶႃႈၼႃႇ ႁဝ်းတႄႉ ယၢမ်ႈဢၢၼ်ႇမႃးၼႆ မၼ်းဝႃႈၸိူင်ႉၼႆ ႁဝ်းၶႂ်ႈၽိူမ်ႉထႅမ်ၸိူင်ႉၼႆၸိူင်ႉၼႆ ၼႆၵေႃႈတႅမ်ႈမႃးၶႃႈၼေႃႈ။ တၢင်းႁူႉတၢင်းႁၼ် မိုၼ်ႇသႅၼ်ဢၼ်ၶႃႈၼႃႇ ပီႈႁူႉၼိုင်ႈ ၼွင်ႉႁူႉသွင်ၼႆၶႃႈၼေႃႈ။ ႁဝ်းၶႃႈမႃးဢုပ်ႇလၢတ်ႈၼႄၵၼ် တေႃႇတႆႇၶႆႈၼႄၵၼ်ၼႆၶႃႈၼႃႇ မွၵ်ႇလၢတ်ႈၼႄၵၼ် ၸွႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈယူႇၼႆၶႃႈၼႃႇ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 ၶႃႈၼေႃႈ ၵေႃႈတေလႆႈဝႃႈပဵၼ်ဝၼ်းၵိုၵ်းပိုၼ်းၶွင်တႆးၶႃႈၼေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈ။ ၵူၺ်းၵႃႈဝႃႈ ပီၼႆႉတႄႉၵေႃႈၼေႃႈ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ ၽႄႈသေ ဢိင်ၼိူဝ်ငဝ်းလၢႆး လၢႆၸိူဝ်ႉလၢႆပိူင်သေၼႆႉ တေႃႇထိုင်ဝၼ်းထီႉ 6 ၶႃႈၼေႃႈ ၶၢဝ်းယၢမ်းၵၢင်ၶမ်ႈၼႆႉၵေႃႈ ဢမ်ႇလႆႈႁၼ်တီႈလႂ်ဢွၵ်ႇမႃးပိုၼ်ၽၢဝ်ႇၶႃႈၼႃႇ ဝႃႈတေၸတ်းႁဵတ်းဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ၶႃႈ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ငဝ်းလၢႆးၶႃႈၼေႃႈ ၸိူင်ႉႁဝ်းၶႃႈႁူႉၵၼ်ယူႇၼၼ်ႉၼႃႇ။ မိူဝ်ႈဝၼ်းထီႉ 6 ၶႃႈၼေႃႈ ဝၼ်းထီႉ 6 ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉၸိူဝ်းဢၼ်ယူႇတီႈၼႂ်းမိူင်းတႆး ဢၼ်ယူႇဝႆႉတီႈၼႂ်းမိူင်းႁူမ်ႈတုမ်ၸိူဝ်းၼႆႉၶႃႈၼေႃႈ ၵေႃႈဢမ်ႇမီးဢိၼ်ႇထႃႇၼႅတ်ႉၶႃႈၼေႃႈ တႃႇတေၸႂ်ႉ တႆးၵေႃႉတႆးသေႇၶႃႈၼေႃႈ ၵေႃႈဢမ်ႇႁၼ်ၶိုၼ်ႈလႅင်းၵၼ်ၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ မီးၵူၼ်းဢွၵ်ႇမႃးၼႄၵၢင်ၸႂ်တင်းၼမ်တင်းလၢႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ဢမ်ႇဝႃႈတေပဵၼ်လၢႆးသင်ၸိူဝ်းၼႆႉၶႃႈၼေႃႈ။ လွင်ႈတွႆႇမေႃႈတွႆႇဝၢၼ်ႇၵေႃႈ ယင်းတိုၵ်ႉမီးယူႇၶႃႈ။ မိူဝ်ႈၵႆႈၼႆႉ မိူဝ်ႈၶၢဝ်းသၢႆမွၵ်ႇႁွမ် တေမႃးတုင်းတၵ်ႉပီႈၼွင်ႉႁဝ်းၼႆႉၼႃႇ ၵေႃႈယင်းတိုၵ်ႉလႆႈယိၼ်းသဵင်တွႆႇမေႃႈတွႆႇဝၢၼ်ႇယူႇမိူၼ်ၵၼ်ၼႃႇၶႃႈ။ ဢေႃႈၶႃႈ ၵွပ်ႈၼၼ်ၼႃႇၼေႃႈ ႁဝ်းၶႃႈၵေႃႈ ဢဝ်တိုဝ်ႉတၢင်းၼႆႉသေ ႁဝ်းၶႃႈမႃးလဵပ်ႈႁဵၼ်းၼၼ်ႉၶႃႈၼႃႇၼေႃႈ ဝႃႈ လွင်ႈတွႆႇမေႃႈတွႆႇဝၢၼ်ႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼေႃႈ။ ပေႃးဝႃႈႁဝ်းၶႃႈလႆႈႁူႉယဝ်ႉၼႆၵေႃႈ ႁဝ်းၵေႃႈတေႁူႉတီႈပွင်ႇဝႃႈ ဢေႃႈ မၼ်းမီးတီႈပွင်ႇဝႃႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ မီးတီႈပွင်ႇဝႃႈ ႁႂ်ႈၵူၼ်းၵေႃႉဢၼ်ႁဵတ်းၵႂႃႇၼၼ်ႉ ႁႂ်ႈမၼ်းႁူႉတူဝ် ယဝ်ႉၵေႃႈၼႅင်ႇၸႂ်ၶိုၼ်း လွင်ႈႁဵတ်းသၢင်ႈ ဢၼ်ဢမ်ႇၸၢင်ႈထုၵ်ႇၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းသေလႄႈ ၸွႆႈတဵၵ်းလၢႆႉၶ် တဵၵ်းသျႄး ယဝ်ႉၵေႃႈ သပ်ႉသၶရၢႆႉ ဝႆႉပၼ်ႁႅင်းၼႆၶႃႈၼေႃႈ။ ၶႃႈ တွၼ်ႈတႃႇၸိုဝ်ႈမိူင်းဝႃႈ ၸိုဝ်ႈႁၢင်ႈတီႈပဵၼ်ၽႃႇသႃႇဢင်းၵိတ်ႉၼၼ်ႉၶႃႈၼႃႇ ပေႃးဝႃႈမၼ်းသဵင်မၼ်းပိူင်ႈဝႃႈသင်ဝႃႈၸိူင်ႉၼႆၵေႃႈ ၶႅၼ်းတေႃႈပီႈၼွင်ႉၶႃႈ ပွင်ႇၸႂ်ပၼ်သေၵမ်းၼႆၶႃႈၼေႃႈ။ မၼ်းဢမ်ႇၸႂ်ႈၵႂၢမ်းႁဝ်းၼႆၶႃႈၼႃႇ။ သဵင်ၼႆႉၵေႃႈ မၼ်းတီႈၼိုင်ႈလႄႈတီႈၼိုင်ႈၵေႃႈ ဢွၵ်ႇမိူၼ်ၵၼ် မိူၼ်ၸိူင်ႉၼင်ႇမၢင်ဢၼ် ႁဝ်းၶႃႈတေၵႆႉလႆႈယိၼ်းယူႇ သဵင်ႁဝ်းဢွၵ်ႇတီႈႁဝ်းၼႆႉ သမ်ႉပဵၼ်မဵဝ်းၼိုင်ႈ တီႈပီႈၼွင်ႉၶဝ် သမ်ႉပဵၼ်သဵင်မဵဝ်းၼိုင်ႈလႄႈ ၸိူင်ႉၼႆၶႃႈၼေႃႈ။ ၵေႃႈ ၸွႆႈၸွႆႈႁႂ်ႈထွမ်ႇဢဝ်ၶႃႈၼႃႇ ၸွႆႈၸွႆႈႁႂ်ႈထွမ်ႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ဢေႃႈ မႂ်ႇသုင်ၵူႈၵေႃႉၶႃႈ။